ဢေႃႈၶႃႈ တွင်ႈတၢင်းမႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းယုတ်ႉ ဢိၵ်ႇဝၼ်းၼိုင်ႈၼႆႉ တေၸူဝ်း တႆးၵေႃႉတႆးသဵဝ်ႈလႄႈ ပီႈၼွင်ႉၶဝ် ၵႂႃႇလႄႇတူၺ်း လွႆပုၺ်ႇ လွႆသုထဵပ်ႈလႄႈ လွႆပုၺ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တၢင်းၶိုၼ်ႈမၼ်းၶႃႈၼေႃႈ၊ တၢင်းၶိုၼ်ႈလွႆသုထဵပ်ႈ။ ပေႃးၵႂႃႇၼႂ်းမိူင်းၶိုၼ်ႈမႃးၵေႃႈ တေလႆႈၶိုၼ်ႈသဵၼ်ႈၼႆႉၵူၺ်းၶႃႈ။ ပေႃးၵႂႃႇလွႆသုထဵပ်ႈ လွႆပုၺ်ႇ တႄႇဝႃႈၵေႃႈ မီးထႅင်ႈသဵၼ်ႈၶႃႈၼေႃႈ၊ သဵၼ်ႈတၢင်းလူင်းမႃးတၢင်းမႃႇလႆးၼၼ်ႉၵေႃႈ လႆႈယူႇၵူၺ်းၶႃႈ။ တႄႇဝႃႈ ယူႇၼႂ်းၶူးမိူင်းၶိုၼ်ႈၵႂႃႇၼႆတႄႉၵေႃႈ သဵၼ်ႈၼႆႉ လႅပ်ႈၸၢမ်တီႈသုတ်းၼႃႇ၊ လႄႈၵေႃႈ သဵၼ်ႈတၢင်းမၼ်းၵေႃႈ ယႂ်ႇလီ မၼ်းသတူၵ်ႇသပၢႆး မၼ်းငၢႆႈငၢမ်းၵႂႃႇၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းၶိုၼ်ႈလွႆသုထဵပ်ႈ။ မိူဝ်ႈလဵဝ်ၵေႃႈ ႁဝ်းၶႃႈမႃးထိုင်လွႆသုထဵပ်ႈယဝ်ႉၼႆၶႃႈၼေႃႈ၊ တိၼ်လွႆသုထဵပ်ႈၶႃႈၼေႃႈ။ တၢင်းတႂ်ႈၼႆႉၵေႃႈ တေမီးသႅင်ႇမီးလၢၼ်ႉ၊ ပေႃးၶၢၼ်ႉပႆၵေႃႈ ၶီႇလိပ်ႉၶိုၼ်ႈလႆႈၶႃႈ။ လိပ်ႉၵေႃႉၼိုင်ႈၵေႃႈ 20 ဝၢတ်ႇၼႆၶႃႈၼေႃႈ၊ သွင်ၵေႃႉ 40 ၼႆ။ ဢၼ်ၼႆႉ မႃးၵၼ်တင်းတႆးၵေႃႉ။ ဢၼ်ၼႆႉၵေႃႈ မႃးႁွတ်ႈၼိူဝ်လွႆၵွင်းမူး ၼိူဝ်လွႆသုထဵပ်ႈၼႆႉ လီငၢမ်းယဝ်ႉၶႃႈၼေႃႈ။ ၼၵ်ႉထွင်ႈထဵဝ်ႈၵေႃႈ ၼမ်ၶႃႈၼႃႇ။ ၼၵ်ႉထွင်ႈထဵဝ်ႈ ၵူၼ်းတၢင်ႇဝၢၼ်ႈတၢင်ႇမိူင်း မႃးလႄႇၼႆႉၵေႃႈ ၼမ်ၵျၢင်ႉဢဝ်ၶႃႈ။ မႃးတူၺ်းဝတ်ႉထၼထမ်း မိူင်းၵဵင်းမႆႇဢႃႈ၊ မႃးလူႇမႃးဝႆႈဢႃႈ၊ မႃးတူၺ်း ၵွင်းမူး ၸေႇတီႇၵွင်းမူးဢႃႈ ဢႃႈလႃႈ ၼႆၶႃႈၼႃႇၼေႃႈ။ ၶွင်ပိူၼ်ႈဝႃႈ ပေႃးမႃးထိုင်ၵဵင်းမႆႇလႄႈ ဢမ်ႇပႆႇထိုင် လွႆသုထဵပ်ႈ ပေႃးၼႆၸိုင် ဢမ်ႇပႆႇႁွတ်ႈၵဵင်းမႆႇၼႆၶႃႈဝႃႈ။ ဢၼ်ၼႆႉ ၵႂၢမ်းမၼ်းမီးဝႆႉဝႃႈၶႃႈၼေႃႈ၊ ၵႂၢမ်းသိုပ်ႇၵႂၢမ်းၵၼ်မႃးၶႃႈၼႃႇ။ ဢၼ်ၼႆႉ ၵွင်းမူးလွႆသုထဵပ်ႈၼႆႉၵေႃႈ တေပဵၼ်ၶူးပႃးသီႇဝီႇၶျႆး တီႈပိူၼ်ႈမႃးလူႇမႃးဝႆႈ တိၼ်လွႆၼၼ်ႉၶႃႈၼႃႇၼေႃႈ။ ၶူးပႃးသီႇဝီႇၶျႆး ပဵၼ်မၼ်းၸဝ်ႈၵေႃႇသၢင်ႈဝႆႉၼႆၶႃႈဝႃႈၼၼ်ႉၼႃႇ။ လႄႈၵေႃႈ ၼႂ်းပိုၼ်းမၼ်းၵေႃႈ မီးပႃး ၸဝ်ႈၶုၼ်ၵၢၼ်းၼႆႉ ဢၼ်ပဵၼ်ပီႈၼွင်ႉတႆး ပဵၼ်ၵူၼ်းတႆး ပဵၼ်ၸဝ်ႈတၵ်ႉၵႃႇ ဢၼ်ႁဵတ်းသဵၼ်ႈတၢင်း ဢၼ်တီႇပၵ်းသဵၼ်ႈတၢင်းပၼ် တႃႇတေၶိုၼ်ႈလွႆသုထဵပ်ႈၼၼ်ႉၼႆႉ တေမီးပႃးပီႈၼွင်ႉတႆးၵေႃႉၼိုင်ႈၼႆႉ ၸဝ်ႈၶုၼ်ၵၢၼ်းၼႆႉၶႃႈၼႃႇ။ ပဵၼ်ၸဝ်ႈတႃႇၼလႄႈ ႁူမ်ႈပႃးလုၵ်ႈၼွင်ႉတပႄးၼႆႉ ၶူင်ႇတီႈၸၼ်ႉၸၼ်ႉ တီႈတိၼ်လွႆသုထဵပ်ႈၼၼ်ႉၶႃႈၼႃႇၼေႃႈ။ ၶူင်ႇတီႈၸၼ်ႉၼႆႉ ပိူၼ်ႈၼၼ်ႉ ၶဝ်ႁွင်ႉၶူင်ႇၶုၼ်ၵၢၼ်းၼႆၶႃႈၼၼ်ႉၼႃႇ။ ဢၼ်ၼၼ်ႉပဵၼ်ပီႈၼွင်ႉတႆး ၶဝ်ပႃးႁူမ်ႈသၢင်ႈဝႆႉ လႆႈဢဝ် ၵႃႇယၵုသူဝ်ႇၵေႃႈ ႁဵတ်းၸွႆႈႁဵတ်းသၢင်ႈၼၼ်ႉၼႃႇၼေႃႈ။ ၵႃႇယၵုသူဝ်ႇၵေႃႈ မၼေႃးၵုသူဝ်ႇၼႆႉၶႃႈၼႃႇ။ ၼႆႉၵေႃႈ ၶႃႈၶဝ်ၵေႃႈ မႃးႁွတ်ႈၼႂ်းလဵပ်ႈလွႆးလီငၢမ်းၶႃႈၼေႃႈ။ ႁဝ်းၵေႃႈ မႃးလူႇမႃးဝႆႈ တၢမ်းပၽေးၼီႇၶွင်ၸဝ်ႈပုတ်ႉထၼၼ်ႉၶႃႈၼႃႇၼေႃႈ။ မႃးၵၢၼ်မႃးၵျွင်း မႃးဝတ်ႉမႃးဝႃးၼႆႉၵေႃႈ မႃးလူႇမႃးတၢၼ်း မႃးလူႇမႃးဝႆႈ မႃးၶေႃသူးၶေႃၽွၼ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ် တႃႈႁၢင်ႈလီ သုၶိၼ်းဝိဝ်းၶွင် လွႆသုထဵပ်ႈၶႃႈၼေႃႈ။ တေမီးၽြႃးလၢႆသူႇၼမ်ၼႃႇၶႃႈၼႃႇ။ ၽြႃးပဵၼ်ၸဝ်ႈၵေႃႈ ၸၼ်ၶူဝ်တီႈၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ် ၶုၼ်ၸၢမ်ႁၢင်ႈၽၢင်ၸဝ်ႈၵွင်းမူးၼႆႉၶႃႈၼေႃႈ။ လႄႈၵေႃႈ ၶဝ်ၸဝ်ႈမႃးသၢင်ႈမႃးတင်ႈဝႆႉၼႂ်းလွႆၼႆႉ ၸိၵ်းလွႆၼႆႉ ၼႆႉ ၶႅမ်ႉၼႃႇၶႃႈ ႁၢင်ႈလီၼႃႇၶႃႈ။ ၼႆႉၵေႃႈ ၵူၼ်းမႃးလူႇမႃးဝႆႈ ၵူၼ်းမႃးၶေႃသူးၶေႃၽွၼ်းၼႃႇၶႃႈၼႃႇ ၼမ်ၼႃႇၶႃႈၼႃႇ။ ဢၼ်ၼႆႉၵေႃႈ ပေႃးႁဝ်းလူႇတၢၼ်းဝႆႈသႃ ယွၼ်းသူး ၶေႃသူးၶေႃၽွၼ်း လဵပ်ႈလွႆးလီငၢမ်းမႃးၼႆႉၵေႃႈ ႁဝ်းၶႃႈ ပၼ်ႇ ဢွၼ်ၵၼ်ပၼ်ႇမႃးတၢင်းၶၢင်ႈၼႆႉၶႃႈၼေႃႈ။ လူင်းမႃးၵေႃႈ ပၼ်ႇမႃးတၢင်းၶၢင်ႈၼႆႉၵေႃႈ လႆႈမႃးၶျူမ်းဝိဝ်းၼႆႉၶႃႈၼႃႇၼေႃႈ။ လႆႈမႃးတူၺ်းဝိဝ်း ၶျူမ်းဝိဝ်း ဝိဝ်းပွႆႉၼႆႉၼႃႇ ယူႇတီႈၼိူဝ်ၵွင်းမူးလွႆသုထဵပ်ႈၼႆႉၵေႃႈ တူၺ်းၶဝ်ႈၵႂႃႇၼႂ်းမိူင်းၵဵင်းမႆႇၶႃႈၼႃႇ။ ဢၼ်ၼႆႉၵေႃႈပဵၼ် ၾရင်ႇဝႃႈ ၶႄႇဝႃႈ ၸိူဝ်းၼႆႉၵေႃႈ မႃးၵူႈဝၼ်းၵူႈဝၼ်းၶႃႈ။ ဢၼ်ၼႆႉၵေႃႈ တေပဵၼ် ဝိဝ်းၶွင်ၼႂ်းမိူင်းၵဵင်းမႆႇၼႆႉၶႃႈၼေႃႈ။ ဢၼ်ၼႆႉ လုၵ်ႉၼႂ်းလွႆသုထဵပ်ႈၵေႃႈ ဝႆႉလူင်းၵႂႃႇၼႆႉၵေႃႈ တေလႆႈႁၼ် ၼၵ်ႉထွင်ႈထဵဝ်ႈ တေလႆႈႁၼ် ၶႅၵ်ႇတၢင်ႇဝၢၼ်ႈတၢင်ႇမိူင်းၶဝ်ၵေႃႈ မႃးလႄႇ မႃးတူၺ်းဝိဝ်းၼႆႉၶႃႈၼေႃႈ။ မၢင်ၵေႃႉၵေႃႈ မႃးၸဵမ်ၸဝ်ႉ မႃးတူၺ်းၵၢင်ဝၼ်းဢွၵ်ႇၼႆႉၶႃႈၼႃႇ။ မၢင်ၵေႃႉၵေႃႈ မႃးတွၼ်ႈယဵၼ်ပၢႆးလႃႈၼႆႉၵေႃႈ မႃးတူၺ်းၵၢင်ဝၼ်းတူၵ်းၼႆႉ။ ပေႃးၾူၼ်တူၵ်းတႄႉ ဝိဝ်းမၼ်းၵေႃႈ ႁၢင်ႈလီၼႃႇၶႃႈ။ မၼ်းၼႆႉတႄႉ ၾူၼ်တူၵ်းၼႃႇ ၵေႃႈလႆႈႁၼ်ၼႂ်းဝဵင်းၼႆႉ မိူင်းၼၼ်ႉ ၸိုၼ်ႈသၢင်ႇ ၸိုၼ်ႈပၢင်ႇလီၼႃႇၶႃႈ။ တွင်ႉၾႃႉၵေႃႈသဝၢင်ႇ ႁၢင်ႈလီႁၢင်ႈငၢမ်းၶႃႈ။ ၵႂႃႇထိုင်ၼိူဝ်ပူႇၼႆႉၵေႃႈ ၸႂ်ဝႃႈၵတ်းယဵၼ်ယဵၼ်ၼႃႇၶႃႈၼေႃႈ။ ၶဝ်ႈဝတ်ႉၵႂႃႇဝႃႈၵွၼ်ႇၼႃႇ။ ပေႃးပီႈၼွင်ႉၶဝ်လႆႈမႃးလႄႇၵဵင်းမႆႇၼႆႉၵေႃႈ ယႃႇပေလိုမ်းမႃးၶႃႈၼေႃႈ။ ယႃႇပေလိုမ်းမႃးလူႇမႃးဝႆႈၵၼ် တီႈၵွင်းမူးလွႆသုထဵပ်ႈၼႆႉၶႃႈၼႃႇ။ ပေႃးမႃးႁွတ်ႈၵဵင်းမႆႇလႄႈ ဢမ်ႇထိုင်လွႆသုထဵပ်ႈ ပေႃးၼႆၸိုင် ပႆႇႁွတ်ႈၵဵင်းမႆႇၼႆၶႃႈဝႃႈ ပိူၼ်ႈဝႃႈတႄႉၶႃႈၼႃႇ။ မႃးလူႇမႃးဝႆႈ မႃးလူႇမႃးတၢၼ်း မႃးၶေႃသုၶေႃပွၼ်း မႃးတူၺ်းတၢင်းႁၢင်ႈလီဝဵင်းၵဵင်းမႆႇၼႆႉ ဢၼ်ၼႆႉၵေႃႈ တေပဵၼ်သူႉၶိၼ်းမၼ်းၶႃႈၼေႃႈ၊ တေပဵၼ်ဝိဝ်းပွႆႉမၼ်း တေပဵၼ်တၢင်းႁၢင်ႈလီမၼ်းၼႆၶႃႈၼႃႇ။ ဢၼ်ၼႆႉယူႇၼႂ်းလွႆသုထဵပ်ႈ တူၺ်းလူင်းၵႂႃႇၼႆၶႃႈၼႃႇၼေႃႈ။ ၸိူင်ႉၼႆၵေႃႈ လုၵ်ႈၶႃႉၼမ်ၼႃႇ၊ ၸိူင်ႉၼႆၵေႃႈ ၶႅၵ်ႇၼမ်ၼႃႇၶႃႈမၼ်းၼႃႇ။ ၸူင်ႈၼႆႉပဵၼ်ၶၢဝ်းၾူၼ်ၼၼ်ႉလႄႈ ပေႃးလိူၼ်လပ်းလိူၼ်မူၼ်းၼႃႇ ၸိူင်ႉၼႆၵေႃႈ ပီႈၼွင်ႉတႆး ပီႈၼွင်ႉထႆးၶဝ် ၶိုၼ်ႈမႃးၼမ်ၼႃႇၶႃႈ။ ၶႅၵ်ႇၵေႃႈမီးၵူႈဝၼ်း ၵူႈဝၼ်းၶႃႈ ပိုတ်ႇၵူႈဝၼ်းၶႃႈၼႃႇ ဢမ်ႇမီးပိၵ်ႉႁဵတ်းပွၵ်ႈၶႃႈၼႃႇ။ မိူဝ်ႈလဵဝ်ၶႃႈ ႁဝ်းယူႇတီႈလွႆသုထဵပ်ႈၶႃႈၼေႃႈ၊ မႃးလႄႇလွႆသုထဵပ်ႈ မႃးဝႆႈၽြႃးၶႃႈ၊ မႃးတူၺ်းယူႇ မိူင်းၵဵင်းမႆႇပႃး။ ၵေႃႈၶႃႈၵေႃႈလႆႈမႃးလႄႇၵဵင်းမႆႇ ပႆႇမႃးႁွတ်ႈလွႆသုထဵပ်ႈၵေႃႈ ပႆႇႁွတ်ႈထိုင်ၵဵင်းမႆႇၼႆၵွၼ်ႇၼႃႇ၊ မႃးလႄႇပႃးလွႆသုထဵပ်ႈၶႃႈၼေႃႈ၊ မႃးဝႆႈၽြႃးသႃႇ ယၢမ်းၵူႈသူပၢႆးၵေႃႈ မႃးပဵၼ်တၢင်းႁၢင်ႈလီမိူင်းၵဵင်းမႆႇၶႃႈ။ ၸွမ်း ၸွမ်း ပႆႇလဵၼ်ႈၵၼ် ပႆႇၵႂႃႇဢဝ်ၼၼ်ႉၼႃႇ။ ပႆႇ ပႆႇတၢင်းႁၢင်ႈလီ ႁၢင်ႈလီၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မေႃႇပႃၼမ်ႉတူၵ်း တီႈၵွင်းမူးလွႆသုထဵပ်ႈၶႃႈၼေႃႈ။ တင်ႈတႄႇၶိုၼ်ႈၵႂႃႇၸူမ်းဝိဝ်းၼၼ်ႉၼႆႉ တေမီးမေႃႇပႃၼမ်ႉတူၵ်းၶႃႈၼႃႇ။ ႁၢင်ႈလီႁၢင်ႈငၢမ်းၼႃႇၶႃႈၼႃႇ။ ၶဝ်ၸတ်းဝႆႉ ၶဝ်သၢင်ႈဝႆႉၼႆႉ လီလူလီတူၺ်းၼႃႇၶႃႈ။ ၸႅတ်ႈမႃး ၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၸုတ်ႇ လွႆသုထဵပ်ႈ တီႈတၢင်းလီပိူၼ်ႈ ၼၼ်ႉလႄႈ ႁဝ်းယူႇလႄႈၼေႃႈ။ လွႆသုထဵပ်ႈ ႁၢမ်ႈၶိုၼ်ႈမႃးၼႆႉၼႃႇ ႁၢမ်ႈလိုမ်းၶိုၼ်ႈမႃးၼႆႉ ၶိုၼ်ႈမႃး ၼႆႉၶႃႈၼေႃႈ တၢင်းႁၢင်ႈလီ ၵဵင်းမႆႇၶႃႈ ႁၢင်ႈလီၶႃႈၼႆႉ။ ၵဵင်းမႆႇ လွႆသုထဵပ်ႈ ၵဵင်းမႆႇ။ ၶႂ်ႈတွင်းမႃးၵၢင်ၶမ်ႈၼေႃႈ။ မႃးၵၢင်ၶမ်ႈၵေႃႈတေလႆႈႁၼ် ဝိဝ်းလီႁၢင်ႈလီၼႆႉ။ ပႆၼႂ်းမိူင်း မႆႈၵေႃႈ ၵူၼ်းၵေႃႈ ပဵၼ်ၼမ်ၼႃႇ။ ၸိူဝ်းၼႆႉ ၵႃႈတီႈ ယူႇၵၼ်ၼႆၼေႃႈ တင်းလႄႈ လွႆသုထဵပ်ႈၼႆႉၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေပဵၼ်ၸုတ်ႇတီႈၸူမ်းဝိဝ်းတီႈ မႃးတူၺ်းဝိဝ်းတီႈ ႁဝ်းလုၵ်ႉၼႂ်းၼႆႉ ႁႂ်ႈမုင်ႈတူၺ်းၵႂႃႇၼႂ်းဝၢၼ်ႈၼႂ်းမိူင်းၼႆႉ ၼႂ်းမိူင်းၵဵင်းမႆႇၼၼ်ႉၼႆႉၵေႃႈ တေလႆႈႁၼ်။ ၼႆႉၵေႃႈ တေပဵၼ်ၵၢတ်ႇတီႈလွႆသုထဵပ်ႈၼႆႉ ဢၼ်ၼၼ်ႉၼႃႇ လၢၼ်ႉယုၵ်ႉ ၵိၼ်ၶွင်သိုဝ်ႉယုၵ်ႉ မၢၼ်ႈမႃးၶၢႆ ၼႆႉၵေႃႈ ပေႃးသဵင်ၸႅင်ႈမႃးလၢၼ်ႉၶဝ် တေမီးၵၼ်ၼႆႉ။ ၼႆႉၵေႃႈ တေပဵၼ်ဝဵင်းၵဵင်းမႆႇၼႆႉၶႃႈၼႃႇ။ ႁၢင်ႈလီၼႃႇၶႃႈ။ ပေႃးၶဝ်ႈၵၢတ်ႇၼႆႉ တေမီးမွႆႇၼႆႉ ဢွႆႇၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၵေႃႈ ၸူမ်းဝိဝ်းၵၼ်လဵပ်ႈလွႆးယဝ်ႉ လီယဝ်ႉ ယႃႇလီငၢမ်းၼႆႉၵေႃႈ ႁဝ်းၶႃႈတေဢွၼ်ၵၼ်ၶိုၼ်း ပွၵ်ႈမိူဝ်းမႃးၼေႃႈ။ ဢဝ်ၶႃႈ တေလူင်းၵႂႃႇလႄႇလွႆပူၺ်ၼႆႉ။ ဢၼ်ၼႆႉၵေႃႈ ၶီႇလိပ်ႉၶိုၼ်ႈ ၶီႇလိပ်ႉလူင်းဝႆႉၶႃႈၼေႃႈ။ ပေႃးဝႃႈ ၶႂ်ႈၶီႇလိပ်ႉ ၶႂ်ႈပႆဢဝ်ၼႆၵေႃႈ ပႆဢဝ်ၵေႃႈလႆႈၶႃႈ။ ပႆၶိုၼ်ႈပႆလႆႈ ပဵၼ်လွႆသုထဵပ်ႈၼၼ်ႉၶႃႈၼႃႇ။ ဢၼ်ၼႆႉသမ်ႉပဵၼ်တၢင်းၵႂႃႇလွႆပူၺ်ၼႆၵေႃႈ ပၼ်ႇယႃႇၵၢတ်ႇလီၼႃႇ။ ท้องฟ้าสะอาด สดใส สดชื่น ၼႃႇ။ ၼႆၵေႃႈ မႃးၵၼ်တင်းတႆးၵေႃႉၼႆၵေႃႈ တင်ႈၸႂ်ၵၼ် ၼတ်ႉၵၼ်မႃးလႄႇ မႃးၸူမ်းဝိဝ်းၵၼ်ၼႃႇၼေႃႈ။ ယူႇၼႂ်းဝၢၼ်ႈၼႂ်းမိူင်းၼႆၵေႃႈ မႃးပွၵ်ႈၵေႃႈ ပိူဝ်ႇၶဵတ်ႇၼႃႇ ၵေႃႈမႃး ဢၼ်ၼႆႉၵေႃႈ တေပဵၼ်ၵူၼ်းမႃးလႄႇ မႃးၸူမ်းဝိဝ်းၵၼ် လၢႆလၢႆၶႃႈ။ ၵေႃႈမိူဝ်းမိူဝ်းမႃး ၵေႃႈမႃးမိူဝ်းမိူဝ်းၼႆၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေပဵၼ်ၸုတ်ႇၸူမ်းဝိဝ်း ဝိဝ်းပွႆႉတီႈၼိုင်ႈ လုၵ်ႉတီႈၼႆႈတူၺ်းၵႂႃႇၼႆႉ တေပဵၼ် တၢင်းပုၼ်ႉၵေႃႈ တေပဵၼ်မူႇဝၢၼ်ႈလွႆပုၺ်ၶႃႈၼႃႇၼေႃႈ။ မူႇဝၢၼ်ႈလွႆပုၺ် ဢၼ်ၼႆႉၵေႃႈ တေပဵၼ်ၸုတ်ႇၸူမ်းဝိဝ်းလွႆပုၺ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ၵူၼ်းမႃးလႄႇမႃးယၢင်ႈၵၼ်ၼမ်ၸႅင်ႈၵေႃႈ တင်းၵူၼ်းထႆး တင်းၵူၼ်းမိူင်း တင်းတၢင်ႇၸၢတ်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဝိဝ်းမၼ်းၵေႃႈ တေပဵၼ်ပရမၢၼ်းၼႆၶႃႈ။ မိူင်းပိူၼ်ႈၼႆႉ ပိူၼ်ႈပၼ်ယႃႈတူၼ်ႈမႆႉတူၼ်ႈတွၵ်ႇ ပိူၼ်ႈပၼ်ၽၼ်းတူၼ်ႈမႆႉ ပိူၼ်ႈပၼ်ႁဵတ်းႁႆႈႁဵတ်းသူၼ်ၵၼ်ၼႃႇၼေႃႈ။ ၵေႃႈလႄႈ လွႆမၼ်းၵေႃႈ ဢုတုမ်သူမ်ပုၼ်း သၽႃႇဝမၼ်း ႁၢင်ႈလီ လွႆၵေႃႈ ဢမ်ႇလွၵ်ႇဢမ်ႇလၢၼ်ႉၼႆၶႃႈၼေႃႈ။ မီးတူၼ်ႈမႆႉတူၼ်ႈတွၵ်ႇ သုမ်ႇဝႆႉၼႆ ၶဵဝ်ၵႂႃႇသဵင်ႈၼႆ ၵေႃႈမီးဢၢႆမွၵ်ႇၵုမ်ႇၶိုၼ်ႈမႃးၼႆ။ ပေႃးဢွၵ်ႇမႃးၼိူဝ်လွႆၼႆႉၼႆ လုၵ်ႉၼႂ်းမိူင်း ၶိုၼ်ႈမႃးၼိူဝ်လွႆၼႆႉၼႆၵေႃႈ ၽူဝ်းၵတ်းယဵၼ်ၵႂႃႇၶႃႈၼႆ။ ပေႃးပဵၼ်ဝၢၼ်ႈႁဝ်းမိူင်းႁဝ်းတႄႉ မၼ်းပဵၼ်ၼႆၶႃႈၼေႃႈ။ ဢေႃႈ တူၺ်းၵႂႃႇလုၵ်ႈလႂ် လွႆလုၵ်ႈလႂ်ၼႆၵေႃႈ လွင်ႈမႃးသဵင်ႈဢေႃႈၼႃႇ။ ယႃႇတၢင်းႁၢင်ႈၽၢင်သၽႃႇဝၶႃႈၼေႃႈ။ မိူင်းထႆးၼႆႉ မၼ်း ပေႃးႁဝ်းၵႂႃႇ တီႈႁႆႈတီႈသူၼ် ၵႂႃႇၸုတ်ႇၾိုၼ်းၸုတ်ႇၾႆးဝႃႈ ၵႂႃႇႁႆႈသူၼ်ၼႆႉ မၼ်းၽိတ်းၵူတ်းမၢႆ မၼ်းၽိတ်းပၵ်းပိူင်ပိူၼ်ႈၶႃႈၼေႃႈ ပိူၼ်ႈပၼ်ႁဵတ်းၼႆ။ ၵေႃႈလႄႈ ပႅပ်ႇ ပႃပိူၼ်ႈၵေႃႈ ႁၢင်ႈလီ ၶဵဝ်ၸမ်ႉဝႆႉၶႃႈၼႃႇ။ ၼႆၵေႃႈပဵၼ် ၶၢင်ႈတၢင်းၶႃႈၼႆႉ ၸိူင်ႉၼႆၵေႃႈ တေမီးၵူၼ်းမႃး ၸွတ်ႇလူတ်ႉႁႂ်ႈၵေႃႈ ထၢႆႇႁုပ်ႈ ထၢႆႇၶႅပ်းႁၢင်ႈၶႃႈၼေႃႈ။ တင်းပိူၼ်ႈတင်းႁဝ်းၼႆၶႃႈၼႃႇ။ ၵႄႈတီႈလႂ်ၵေႃႈ လူင်းထၢႆႇၵၼ်ၼႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် တၢင်းၵႂႃႇမူႇဝၢၼ်ႈလွႆပုၺ်ၶႃႈၼႆႉ။ ဢၼ်ၼႆႉ ၶႃႈၶဝ်ၵႂႃႇထိုင်လွႆပုၺ်ၶႃႈၼေႃႈ။ ၶႃႈၶဝ်ၵေႃႈ ၵႂႃႇထိုင်ပွတ်းတႆးၵေႃႈ ပဵၼ်ပွၵ်ႈၶိုၼ်း ၵေႃႈတေပဵၼ်မူႇဝၢၼ်ႈလွႆပုၺ်ၼႆႉၶႃႈ။ ဝိဝ်းမၼ်းသူႇၵိၼ်ၼၼ်ႉၵေႃႈ ပရမၢၼ်းၼႆႉ မွၵ်ႈၼႆႉ ပေႃး ၽႂ်ဢိမ်ႇမိူဝ်ႇ ဢိမ်ႇၸၢၼ်ႈ ၼႂ်းဝၢၼ်ႈၼႂ်းမိူင်းၼႆႉၵေႃႈ ၶႂ်ႈမႃးလိုဝ်ႈၶိူဝ်းၼႆႉၵေႃႈ ဢွၵ်ႇမႃးၼွၵ်ႈဝၢၼ်ႈၼွၵ်ႈမိူင်းၼႆႉၵေႃႈ မႃးၸူမ်းဝိဝ်း မႃးၸူမ်းပၼ်းယႃးၵၢတ်ႇ မႃးၶုၺ်း ရီႇၾရႅတ်ႉသျိင်း ၼႆၶႃႈၼႃႇၼေႃႈ။ ဢၼ်ၼႆႉသမ်ႉပဵၼ်ၸုတ်ႇၸူမ်းဝိဝ်း တီႈၶူင်ႉၶုၼ်တၼ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶူင်ႉတၼ်းၸၼ်ႉၶႃႈၼႃႇ။ ၸုတ်ႇၸူမ်းဝိဝ်းၼႆႉ လုၵ်ႉၵၼ်ၼႆႉ တူၺ်းၵၼ်ၼႂ်းမိူင်းၵေႃႈ တေႁၼ်လီဢိတ်း။ ဢၼ်တီႈၼႆႈသမ်ႉပဵၼ် ၸုတ်ႇၸူမ်းဝိဝ်း တီႈဝဵင်းၸၢၼ်း ယိုၼ်ႈဢွၵ်ႇၵႂႃႇၶႃႈၼေႃႈ။ ဢဝ်မိူၼ်ၸိူင်ႉၸၢၼ်းၼၼ်ႉၶႃႈၼႃႇၼေႃႈ။ မီးပွႆႇမၼ်းၼႆႉ ဢၼ်တီႈၼႆႈတႄႉ ပဵၼ်ၸုတ်ႇၸူမ်းဝိဝ်း တီႈသွင်ၶႃႈၼေႃႈ။ ၼပ်ႉဢဝ် လွႆသုထဵပ်ႈလူင်းမႃးၶႃႈၼႃႇ။ ဢၼ်ၼႆႉၵေႃႈ ၸၢမ်းဢိတ်းၼိုင်ႈၼႆႉ ပေႃးယူႇၵႃႈၼႆႈ တူၺ်းၵႂႃႇၼႂ်းမိူင်းၼႆႉၵေႃႈ တေႁၼ်သဝၢင်ႇၸႅင်ႈလႅင်းလီ တေႁၼ်ၵူႈၸွၵ်းၵူႈမုမ်ၼၼ်ႉၶႃႈၼႃႇ။ တေႁၼ်ၵူႈၸွၵ်းၵူႈမုမ် ၵူႈၸွၵ်းၵူႈၸဵင်ႇ။ ၵမ်းၼႆႉ ၶႃႈၶဝ်ၵေႃႈ မႃးလႄႇတင်းဝၼ်းၼၼ်ႉၶႃႈ။ ဢၼ်ၼႆႉၵေႃႈ တေပွၵ်ႈၶိုၼ်းၵၼ်ၼႂ်းမိူဝ်ႈ လိုမ်းတိတ်းတၢမ်းၼႂ်းၶျွင်ႈယူႇထုပ်ႉၶႃႈ မိူင်းသႅင်ဝလွၵ်ႉ လႄႈတင်းၽဵတ်ႉၶႃႈ မိူင်းသႅင်ဝလွၵ်ႉ ၼႆၶႃႈၼႃႇ။ ဢေႃႈၶႃႈ တွင်းမႂ်ႇသုင်ထိုင်ၵူႈၵေႃႉၶႃႈ။ ၺႃးၵၼ်ၶလိပ်ႉၼႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။